ၶဝ်ပေႃႈဝႃႈႁိုဝ်ၵေႃႈ။ ၶဝ်ဝႃႈ ပေႃႈၶႂ်ႈၵိုတ်းၵေႃႈလႆႈ ပေႃႈဢမ်ႇၶႂ်ႈၵိုတ်းၵေႃႈယဝ်ႉၼႆ ၶဝ်ဝႃႈ။ ၸဝ်ႈႁဝ်းၶိုၼ်းဝႃႈႁိုဝ်ၶႃႈလႃႇ။ ဢမ်ႇႁူႉၶႃႈ ၼႆၵေႃႈ ဝႃႈၶိုၼ်းၵႂႃႇၼၼ်ႉၼေႃႈ ၼႆၵေႃႈ ဢဝ်ငိုၼ်းမႃးပၼ် ၼႆၵေႃႈ ဢဝ်တၢင်းၵိၼ်မႃးပၼ်။ ၸႂ်ႈဢႃႈ ၸဝ်ႈႁဝ်းဝႃႈႁိုဝ်လႃႇ ၸဝ်ႈတေၶႂ်ႈပူတ်ႇႁိုဝ်ဝႃႈ။ ၶႂ်ႈပူတ်ႇၼေႃႈ။ သႃႇထု သႃႇထု သႃႇထု။ ၸဝ်ႈလူဝ်ႇတွပ်ႇ တေပူတ်ႇဢေႃႈၼႆ ၸဝ်ႈဢမ်ႇတွပ်ႇၶႃႈ။ ဢမ်ႇတွပ်ႇဢႃႈ။ ပႆႇႁူႉတိူဝ်ႉသူတိူဝ်ႉဝႃႈ။ ႁႃး။ ၶႂ်ႈပူတ်ႇယူႇဢႃႈ။ ၶႂ်ႈပူတ်ႇယူႇၼေႃႈ။ ပႆႇႁူႉ ဢေႃႈ ပႆႇတႅပ်းတတ်းလႆႈ။ ၶူးဝႃး ပေႃႈႁဝ်းဝႃႈႁင်းလၢႆလၢႆ ႁင်းၸဝ်ႈႁဝ်း မိူဝ်ႈဝႃး။ ဢၼ်ၶဝ်မႃးႁႃမႃးဝႆႈ ယဝ်ႉၵေႃႈ ၸႂ်ႉၶႃႈယိပ်းႁူဝ်ၶႃႈ ၶႃႈယိပ်းႁူဝ်ၵေႃႈ မၼ်းလႄႈ မိုဝ်းၶႃႈတၢင်ႇၼႆႉ။ ဢေႃႈ။ ယဝ်ႉၵေႃႈ ဝႆႈၶႃႈသၢမ်ၵမ်း။ ဢေႃႈ။ ဢေႃႈ ဝႆႈၸဝ်ႈႁဝ်းၶႃႈ ဝႆႈၸဝ်ႈႁဝ်း ၶူးဝႃး ပေႃႈႁဝ်း ဝုၼ်းၸုမ်ႉႁဝ်း ဝႆႈၸဝ်ႈႁဝ်းဢႃႈ။ ဢေႃႈ။ ဢေႃႈ ဝႆႈလၢႆၵမ်း။ သၢမ်ၵမ်း။ ဢေႃႈ။ သၢမ်ၵမ်း ယဝ်ႉၸႂ်ႉဢဝ်မိုဝ်းၶႃႈယိပ်းႁူဝ်ၶႃႈ ၶႃႈယိပ်းႁူဝ်ၵေႃႈ ဢဝ်မိုဝ်းၶႃႈယိပ်း။ ဢေႃႈ။ ယဝ်ႉၵေႃႈ ၸႂ်ႉၶိုၼ်ႈၼႂ်းၼႂ်းၶဵင်ႇ ယဝ်ႉၵေႃႈ ဢဝ်ၶွၼ်ႉၸီႉပိူၼ်ႈ။ ဢေႃႈ။ ၶွၼ်ႉၸီႉပိူၼ်ႈ။ ယဝ်ႉၵေႃႈ ဢဝ်တၢင်ႇၼိုင်ႈ ဢဝ်ၸီႉပိူၼ်ႈ။ ဢေႃႈ ဢေႃႈၶႃႈ ၶႃႈ။ ႁႂ်ႈၸဝ်ႈႁေႃးတြႃးႁႂ်ႈၶႃႈၼႃႇ ဝႃႈလႆႈႁေႃးယၢင်ႇၶႃႈ။ လႆႈႁေႃးယၢင်ႇၶႃႈ။ ဢေႃႈ ဢေႃႈ။ ဢေႃႈ ၶၼၢတ်ႈၼႆႉဝႃႈ။ ဢေႃႈ ၼႂ်းၸႂ်ၸဝ်ႈႁဝ်း မိူၼ်ၼိုင်ႈၶႃႈလႃႇၸဝ်ႈ။ ၸႂ်ၵူဝ်ဢိတ်း။ ဢေႃႈ ၸႂ်ၵူဝ်ဢိတ်း ပေႃးယဝ်ႉသမ်ႉႁၵ်ႉဢေႃႈၼေႃႈ။ ဢေႃႈ ပေႃးႁၼ်ၵူၺ်းဝႃႈ ပေႃးပဵၼ်ႁိုဝ်လႃႇ ၼႂ်းၸႂ်ၸဝ်ႈ။ ၸူမ်းဢေႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးၼၼ် တေပုတ်ႈဢေႃႈၼေႃႈ ၸဝ်ႈၼေႃႈ။ ဢေႃႈၶႃႈ သႃႇထု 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 သႃႇထုၶႃႈ။ တေပုတ်ႈတၢင်းတူဝ်ၶူးဝႃး ပေႃႈဝုၼ်းၸုမ်ႉႁဝ်းၼႆၶႃႈၼႃႇ ၸဝ်ႈမျၢတ်ႈဢွၼ်ႇၼႆၶႃႈဝႃႈ။ ငိုၼ်းၵေႃႈ သိမ်းဝႆႉၶႅမ်ႉၶႅမ်ႉၼေႃႈၼႃႇ ဝႃႈယႃႇပေဝႃႈယၢၵ်ႈၼေႃႈ။ ဢေႃႈ ဝိဝႃႈယၢၵ်ႈလူး။ သႃႇထု ၵေႃႉလဵၵ်ႉၵေႃႈ လူၼွင်ႉလူး လႆႈသင်ႇဢဝ်လႄႈ လႆႈႁဵတ်းပႃႇရမီႇၵႂႃႇထႅင်ႈၼမ်။ ၸဝ်ႈၶႂ်ႈယၢင်ႇၵေႃႈ ၸဝ်ႈၶႂ်ႈၶၢမ်ႇလွင်းၼႆဢႃႈ။ ၸႂ်ႈဝႃႈ ပႆႇလႆႈႁဵတ်းသင်လွင်းၼႆဢႃႈ။ ဢေႃႈ ၶႂ်ႈႁဵတ်းသင်လွင်းၼႆၼေႃႈ ၸဝ်ႈၼေႃႈ။ ထိုင်ၶိင်ႇမႃးၵေႃႈ ပဵၼ်မႃးၼႃႇ။ ႁႃႉ ဢေႃႈ ဢမ်ႇၶႂ်ႈႁဵတ်းဢဝ်တႃႉလဵဝ်။ ဢေႃႈ ပေႃးၼၼ် ၶတ်းၸႂ်ၸဝ်ႈၼႃႇ။ တေလႆႈပုတ်ႈၶူးဝႃးပေႃႈၼေႃႈ။ သႃႇထု သႃႇထု ပဵၼ် ၸဝ်ႈ။ လုၵ်ႈဢွၼ်ႇၸဝ်ႈၵေႃႈ ပဵၼ်ပႆလႆႈသေ တႄႉဝႃႈ ၼေႃႈ ပဵၼ်လုၵ်ႈပႃႇရမီႇယူႇတႄႉ ပဵၼ်လုၵ်ႈပႃႇရမီႇယူႇတႄႉဝႃႈ။ ၸဝ်ႈၶဝ်ၸိူင်ႉၼႆ ပဵၼ်ႁိုဝ်လႃႇ။ ၶတ်းၸႂ်ၼင်ႇၵၼ်ၼေႃႈ။ ႁဝ်းၶတ်းၸႂ်မိူၼ်ၵၼ်ၼၼ်ႉၼႃႇ။ မီးပႃႇရမီႇမိူၼ်ၵၼ်ၵူႈပႃးၼႃႇ။ ႁႄႇလူဝ်ႇ။ ဢမ်ႇၸႂ်ႈဝႃႈ ၶိုဝ်းၸႂ်လဵၵ်ႉၼႃႇ မိူၼ်လႄႈ ၶတ်းၸႂ်ၵူႈပႃး ၸဝ်ႈၵူႈပႃးၼၼ်ႉၼႃႇ ၶတ်းၸႂ်ပဵၼ်ၵူၼ်းလီၵူႈၵေႃႉ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ ပျေႃႇ။ ကောင်းပြီရှင် ဟုတ်လား။ အော် ဟုတ်ပြီ ဟုတ်ပြီ ဟုတ်ပြီ။ ကလေး လာယူခိုင်းလိုက်မယ်နော်။ ဟုတ်ကဲ့ ကျေးဇူးပါ။ ဟုတ်တယ် ဟုတ်တယ်။ အမ ခရီးသွားနေလို့ လိုင်းမရှိဘူး။ လိုင်းမရှိဘူး။ ဟုတ်ကဲ့ပါ ကျေးဇူးပါ။ ၶႂ်ႈၶမ်းဢိၼ်ႇ ၶမ်းဢိၼ်ႇၶႃႈၼႃႇ။ ၶႃႈ။